မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ ၶွပ်ႈၶုၼ်း ၶွပ်ႈၶုၼ်း ၵူႈၵေႃႉၵူႈၵူၼ်း၊ ၶွပ်ႈၶုၼ်း ၵူႈသၢႆၵူႈသၢႆ၊ ၶွပ်ႈၶုၼ်း ၵူႈၵေႃႉ တီႈသူၸဝ်ႈ မေႃထွမ်ႇ တီႈၵဝ်ၶႃႈလၢတ်ႈ။ ၶႃႈ သြႃႇၶူးမိူင်းလီ လၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈ ၸႂ်ႉမၢႆၽူင်းဢၼ်လီ ၸႂ်ႉမၢႆၽူင်းၸႃႉလီ။ သူၸဝ်ႈၵေႃႈ ၶိုၼ်းထူဝ်းမႃး ၶိုၼ်းမႃးထၢမ်။ ၶႃႈၸူမ်းတႄႉၸူမ်းဝႃႈ တီႈသူၸဝ်ႈ ဢၼ်သူၸဝ်ႈပွင်ႇၸႂ် ဢၼ်သူၸဝ်ႈမေႃထွမ်ႇ ဢၼ်သူၸဝ်ႈထွမ်ႇသေ ႁဵတ်းၸွမ်း လႅၵ်ႈလၢႆႈၸွမ်း ပဵၼ်လွင်ႈလီၶႃႈ။ ၶႃႈၵေႃႈၸူမ်း ၶႃႈၵေႃႈလႆႈၵုသူဝ်ႇ သူၸဝ်ႈၵေႃႈလႆႈလွင်ႈလီ လႆႈမၢၵ်ႈလႆႈမီး လႆႈၶျၢမ်းသႃႇ လႆႈဢွင်ႇမႅင်ႇၵူႈမဵဝ်း။ ပေႃးဝႃႈ မၢႆၸၢၵ်ႈလၢတ်ႈၼႆႉ မၼ်းမီးတီႈပွင်ႇမၼ်း တၢင်းၽႂ်တၢင်းမၼ်း ဢၵျူဝ်းၵႂႃႇၽၢႆႇလႂ်ၽၢႆႇၼၼ်ႉ။ ပေႃးဝႃႈ တူဝ်ၼိုင်ႈၼႆႉ ပွင်ႇဝႃႈ တႃဝၼ်းၼေႃႈ၊ သၢႆလႅင်းတႃဝၼ်း။ တူဝ်သွင် ပွင်ႇဝႃႈ လိူၼ်ၼႃႇ၊ တူဝ်ၼိုင်ႈ ပွင်ႇဝႃႈ ပေႃႈ၊ တူဝ်သွင် ပွင်ႇဝႃႈ မႄႈၼႃႇ၊ တူဝ်သၢမ် ပွင်ႇဝႃႈ လႅတ်းသႅဝ်း ႁတ်းႁၢၼ်၊ တူဝ်သီႇ ပွင်ႇဝႃႈ မေႃလၢတ်ႈမေႃၸႃ ၼႃႇ၊ မေႃလၢတ်ႈမေႃၸႃ ၶၢဝ်ႇၵူႈမဵဝ်းမဵဝ်းၼႃႇ၊ လိၵ်ႈလၢႆးၵူႈမဵဝ်း။ တူဝ်ႁႃႈ ပွင်ႇဝႃႈ သတိပၺ်ႇၺႃႇ။ တူဝ်ႁႃႈၼႆႉ လီတႄႉလီဝႃႈ လူဝ်ႇမီးၵူႈၵေႃႉ။ ၼႂ်းမၢႆၽူင်းႁဝ်း ၸဵတ်းတူဝ်ၼႆႉ မီးတူဝ်ႁႃႈတူဝ်ၼိုင်ႈ ၵေႃႈမိူၼ်တင်းမီးသြႃႇပႃးၼိုင်ႈ မီးသတိတႃႇသေႇ။ တူဝ်ႁႃႈ ပွင်ႇဝႃႈ သတိပၺ်ႇၺႃႇ၊ တူဝ်ႁူၵ်း ပွင်ႇဝႃႈ ပၢႆးမၢၵ်ႈမီး မေႃပိင်ႇၺႃႇ ဢတ်ႉထရသ 18 ပိူင် ပၢႆးမွၼ်း မေႃလၢတ်ႈမေႃၸႃ မေႃၶိုင်မေႃပွင် မေႃႁဵတ်းမေႃသၢင်ႈ မေႃႁွင်ႉၵႂၢမ်း မေႃလဵတ်းတိင်ႇ မေႃႁႃငိုၼ်း မေႃၶဝ်ႈၵႄႈဢွၵ်ႇၵၢင်ပိူၼ်ႈ မီးတၢင်းၵျေႃႇၸႂ်သိူဝ်းၸႂ် မီးငိုၼ်းမီးၶမ်းၼေႃႈ တူဝ်ႁူၵ်းၼႆႉၼေႃႈ။ တူဝ်ၸဵတ်း ပွင်ႇဝႃႈ ၵႆႉ၊ တူဝ်ပႅတ်ႇ ပွင်ႇဝႃႈ မၢၵ်ႈမီး လႅတ်းသႅဝ်း၊ တူဝ်ၵဝ်ႈ ပွင်ႇဝႃႈ လႅတ်းလွင်ႈ ၶိူင်ႈၸႂ်ႉၾႆးၾႃႉၵူႈမဵဝ်း၊ ၶိူင်ႈၸႂ်ႉၶူဝ်းတိုဝ်း ဢၼ်ၶိုတ်းၵၢပ်ႈၶိုတ်းပၢၼ်ၵူႈမဵဝ်း လႄႈ ဝႆးၼႃႇ၊ လၢတ်ႈၵႂၢမ်းၵေႃႈဝႆး ႁဵတ်းၵၢၼ်ၵေႃႈဝႆး၊ ဢၼ်ထွတ်ႈဢၼ်မျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈၼႃႇ။ တူဝ်ၵဝ်ႈၼႆႉ ၵျူဝ်ႇလီလၢပ်ႈလီၼႃႇ။ တူဝ်သုၼ် ပွင်ႇဝႃႈ ယေႃးၵႃႇ၊ တူဝ်သုၼ် ပွင်ႇဝႃႈ ယေႃးၵႃႇၵူႈမဵဝ်းမဵဝ်းၼႃႇ။ ပေႃးမီးတူဝ်သုၼ်ၼႆႉ မီးယေႃးၵႃႇၼမ်၊ မီးငိုၼ်းၵေႃႈႁူဝ်ႈၼႃႇ။ ၼႂ်းမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ၼႂ်းမၢႆၽူင်းၵူႈၵေႃႉၵူႈၵေႃႉၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်း။ ပေႃးမီးသုၼ်ၼမ်ၼႆႉ ပဵၼ်ယေႃးၵႃႇၼမ်၊ ပဵၼ်ယေႃးၵႃႇ သဵင်ႈငိုၼ်းၼမ်၊ ငိုၼ်းႁူဝ်ႈ၊ ၸူႉငိုၼ်းဢမ်ႇယူႇ၊ ၸူႉငိုၼ်းႁွမ်ငိုၼ်းဢမ်ႇလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢႆၽူင်းသူၸဝ်ႈ ၵူႈၵေႃႉၵူႈၵူၼ်း ႁႂ်ႈတူၺ်းၵၼ်ၵူႈၵေႃႉ။ မၢႆၽူင်းၼႆႉ ႁႂ်ႈမီးသုၼ်တူဝ်လဵဝ်ၵူၺ်းၼႃႇ။ ၵူၺ်းၵႃႈ မၢႆၽူင်းၼႆႉ တၢင်းလူဝ်ႇသူၸဝ်ႈ လူဝ်ႇၸိူင်ႉႁိုဝ်၊ ၶႂ်ႈႁႂ်ႈပဵၼ်ၸိူင်ႉႁိုဝ်၊ ႁႂ်ႈမႅၼ်ႈၸွမ်းၼႃႈၵၢၼ်ၸဝ်ႈၵဝ်ႇ၊ ႁႂ်ႈမႅၼ်ႈၸွမ်းတၢင်းလူဝ်ႇၸဝ်ႈၵဝ်ႇ၊ ႁႂ်ႈမႅၼ်ႈၸွမ်းတၢင်းယိူင်းဢၢၼ်းၸဝ်ႈၵဝ်ႇၼၼ်ႉ ပေႃးတေသိုဝ်ႉၸႂ်ႉမၢႆၽူင်း သူၸဝ်ႈလူဝ်ႇလႆႈထၢမ်ၼႃႇ၊ ထၢမ်ႁႂ်ႈႁူႉတီႈပွင်ႇမၼ်း ၸင်ႇၵွႆႈၸႂ်ႉၶႃႈဢေႃႈ။ ပေႃးဝႃႈႁူႉတီႈပွင်ႇမၼ်းႁေၸႂ်ႉ မၼ်းၵေႃႈတေပၼ်ဢၵျူဝ်း ၸွမ်းၼင်ႇတၢင်းလူဝ်ႇသူၸဝ်ႈၼၼ်ႉ ပျေႉၸုင်ႇတဵမ်ထူၼ်ႈၵူႈမဵဝ်းၶႃႈဢေႃႈ ၼႃႇ။ မၢႆၽူင်းၼႆႉ ဢၵျူဝ်းမၼ်းၵႂႃႇၽၢႆႇလႂ်ၽၢႆႇၼၼ်ႉၵူၺ်းၼေႃႈ။ မိူၼ်ၸိူင်ႉၼင်ႇ ၽၢႆႇပိင်ႇၺႃႇ ၽၢႆႇၶူးသွၼ်ၼႆႉၵေႃႈ ၸႂ်ႉမဵဝ်းၼိုင်ႈ၊ ၽၢႆႇလုၵ်ႈဢွၼ်ႇႁူင်းႁဵၼ်းၼႆႉၵေႃႈ ၸႂ်ႉမဵဝ်းၼိုင်ႈ၊ ၽၢႆႇၵူၼ်းဢၼ်လူဝ်ႇတၢင်းႁၵ်ႉ လူဝ်ႇၽူဝ်လူဝ်ႇမေး ႁႂ်ႈမီးၽူဝ်လီမေးလီ ၼႆႉၵေႃႈ ၸႂ်ႉမဵဝ်းၼိုင်ႈ။ ၽူဝ်ၶႃႈႁႂ်ႈႁၵ်ႉၶႃႈၵေႃႉလဵဝ်၊ ၽူဝ်ၶႃႈႁႂ်ႈမီးသဵတ်ႈၸႃႇတေႃႇၶႃႈ ႁၵ်ႉလဵဝ်ၸႂ်လဵဝ် ၼႆႉၵေႃႈ မဵဝ်းၼိုင်ႈ။ မေးၶႃႈၼႆႉ ႁႂ်ႈႁၵ်ႉၶႃႈၵေႃႉလဵဝ် ႁႂ်ႈမီးသဵတ်ႈၸႃႇ ႁႂ်ႈၸႂ်လဵဝ်ႁၵ်ႉၵေႃႉလဵဝ် ၼႆႉၵေႃႈ မဵဝ်းၼိုင်ႈ။ ၵွပ်ႈပိူဝ်ႈဝႃႈ ၼမ်ႇပၢတ်ႈၽူင်းၼႆႉ ၼႂ်းၵမ်ႇၽႃႇၼႆႉ ပိူၼ်ႈတူၺ်းၵူႈမိူင်းၵူႈမိူင်းၼႃႇ။ မိူင်းဢိၼ်းတီးယႃးၵေႃႈ ပိူၼ်ႈတူၺ်း ပိူၼ်ႈမီးသလၢတ်ႇတူၺ်း၊ မိူင်းဢင်းၵိတ်ႉ ပိူၼ်ႈၵေႃႈမီးသလၢတ်ႇတူၺ်း၊ မိူင်းဢမေႇရိၵၢၼ်ႇ ပိူၼ်ႈၵေႃႈမီးသလၢတ်ႇတူၺ်း၊ မိူင်းၵျႃႇပၢၼ်ႇ ၶဝ်ၼိုင်ႈၶႅၼ်းတူၺ်း ဝႃႈတူၺ်း ၵျႃႇပၢၼ်ႇၶဝ်ၶႅၼ်းတူၺ်းၼႃႇ။ ၵျႃႇပၢၼ်ႇၵေႃႈတူၺ်း၊ မိူင်းသိင်ႇၵပူဝ်ႇၵေႃႈတူၺ်း၊ မိူင်းၶႄႇၵေႃႈတူၺ်းၼႃႇ။ မိူင်းၵျႃႇပၢၼ်ႇၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႆႉ 717 ၼႃႇ ၶဝ်ၵျိူၵ်ႈ။ တူဝ်ၸဵတ်းတင်းတူဝ်ၼိုင်ႈ ၸပ်းၵၼ်ၼႆႉ ပွင်ႇဝႃႈ ႁဵတ်းၵၢၼ်ၵႆႉ ႁဵတ်းၵၢၼ်ၶႅမ်ႉ ႁဵတ်းၵၢၼ်လႅတ်း ႁဵတ်းၵၢၼ်ယႂ်ႇငၢၼ်းလူင်ဢွင်ႇမႅင်ႇ ၼႆဝႃႈ။ မိူင်းၵျႃႇပၢၼ်ႇၶဝ်ၵျိူၵ်ႈ၊ မိူင်းၵျႃႇပၢၼ်ႇ မိူင်းသိင်ႇၵပူဝ်ႇၶဝ်ၼႆႉ ၶဝ်ၵျိူၵ်ႈ 717 ၼႃႇ။ 7117 ၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈၼႃႇ မိူင်းသိင်ႇၵပူဝ်ႇ မိူင်းၵျႃႇပၢၼ်ႇၼႃႇ။ ၵမ်းၼႆႉ ႁဝ်းမႃးတူၺ်းမိူင်းၶႄႇ၊ မိူင်းၶႄႇၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈသမ်ႉ 168 ၼေႃႈ၊ 168 ၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈ။ တူဝ်ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈ၊ တူဝ်ႁူၵ်း ပွင်ႇဝႃႈ ႁဵတ်းသင်ၵေႃႈငၢႆႈ၊ တူဝ်ပႅတ်ႇ ပွင်ႇဝႃႈ မၢၵ်ႈမီး ၼေႃႈ။ ၼႃႇ ၼႂ်းၵႂၢမ်းၶႄႇပိူၼ်ႈ ပွင်ႇဝႃႈၸိူင်ႉၼၼ်။ တူဝ်ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈတႃႇသေႇ၊ တူဝ်ႁူၵ်း ပွင်ႇဝႃႈ ႁဵတ်းသင်ၵေႃႈငၢႆႈၵူႈမဵဝ်း၊ တူဝ်ပႅတ်ႇ ပွင်ႇဝႃႈ မၢၵ်ႈမီး ပွင်ႇဝႃႈ သထေး ၼေႃႈ။ ပေႃးၸိူင်ႉၼၼ်ၼႆ 168 ၼႆႉ လီလိူဝ်ပိူၼ်ႈ၊ ၼႂ်းမိူင်းၶႄႇၶဝ်ၵျိူၵ်ႈႁႂ်ႈပိူၼ်ႈ။ ၼိုင်ႈ ပွင်ႇဝႃႈ ပဵၼ်ထီႉၼိုင်ႈတႃႇသေႇ၊ ႁူၵ်း ပွင်ႇဝႃႈ ႁဵတ်းသင်ၵေႃႈငၢႆႈၵူႈမဵဝ်း၊ ပႅတ်ႇ ပွင်ႇဝႃႈ သထေး ၼႃႇ ပွင်ႇဝႃႈ မၢၵ်ႈမီး ၼႃႇ။ ပဵၼ်ထီႉၼိုင်ႈ ႁဵတ်းသင်ၵေႃႈငၢႆႈ ပဵၼ်သထေး ၼႃႇ ၶဝ်ၵျိူၵ်ႈႁႂ်ႈပိူၼ်ႈၼႃႇ 168။ ၼႂ်းမိူင်းၶႄႇၼႆႉ ၵႃႈလိူဝ်ပိူၼ်ႈၼႃႇ 168 ၼႃႇ။ မိူင်းထႆးၵေႃႈ ၵျိူၵ်ႈၵေႃႈၼေႃႈ။ ၵမ်းၼႆႉ မႃးတူၺ်းၼႂ်းမိူင်းထႆး ၶဝ်ၵျိူၵ်ႈတူဝ်ၵဝ်ႈၶႃႈ။ ၵဝ်ႈၼႆႉ 99၊ 59၊ 95 ၼႃႇ၊ 99 ၼႆႉ ၶဝ် 19 ၼႆႉ ၶဝ်ၵျိူၵ်ႈၼႃႇ မိူင်းထႆးၼႆႉၼႃႇ ၵျိူၵ်ႈတူဝ်ၵဝ်ႈၶႃႈ။ 39၊ 29၊ 89၊ 59 ၼေႃႈ၊ 19 ၼႃႇ ၶဝ်ၵျိူၵ်ႈၼႃႇ မိူင်းထႆး။ ၵွပ်ႈပိူဝ်ႈ မိူင်းလႂ်မိူင်းၼၼ်ႉ ၵျိူၵ်ႈတႄႉ ဢမ်ႇမိူၼ်ၵၼ် တႄႇဝႃႈ ပိူၼ်ႈၵေႃႈ တူၺ်းပႄႇတၢင်ႇ ႁဵတ်းၸႂ်ႉၵူႈမိူင်းၵူႈမိူင်းဢႃႉ။ ပီႈၼွင်ႉတႆးႁဝ်း မိူဝ်ႈလဵဝ်ၼႆႉ ဝၢၼ်ႈမိူင်းၶိုၼ်ႈၵၢပ်ႈၶိုၼ်ႈပၢၼ် ဝၢၼ်ႈမိူင်းၶိုၼ်ႈယႂ်ႇမႂ်ႇသုင် ႁဝ်းမႃးၸႂ်ႉၽူင်းၼႆႉၵေႃႈ မၢႆၽူင်း ၼမ်ႇပၢတ်ႈၽူင်းၼႆႉ လူဝ်ႇလႆႈႁူႉၸၵ်းမဵဝ်းႁေ ၸင်ႇၵွႆႈၸႂ်ႉ။ ႁႂ်ႈၸႂ်ႉၸႃႉလီၶႃႈ ႁႂ်ႈၸႂ်ႉၸႃႉလီ။ ပေႃးသူၸဝ်ႈဢမ်ႇႁူႉၵေႃႈ ထူဝ်းမႃးထၢမ်ၼႃႇ ထူဝ်းမႃးထၢမ်။ သူၸဝ်ႈလူဝ်ႇသင် သူၸဝ်ႈၶႂ်ႈႁဵတ်းသင် ၶႂ်ႈပဵၼ်ၸိူင်ႉႁိုဝ်ၼႆ ၵဝ်ၶႃႈတေလၢတ်ႈၼႄသူၸဝ်ႈ ႁႂ်ႈသူၸဝ်ႈလႆႈ မၢႆၽူင်းၸႃႉလီ ၸႂ်ႉဢဝ်ႁႂ်ႈမႅၼ်ႈၸွမ်းတၢင်းလူဝ်ႇသူၸဝ်ႈၼႃႇ။ ၼႆၶႃႈ မၢႆၽူင်းသြႃႇၶူးမိူင်းလီၼႃႇ မၢႆၽူင်းသြႃႇၶူးမိူင်းလီ မၢႆၽူင်းသြႃႇၶူးမိူင်းလီ 098 789 6914၊ 098 789 6914၊ 098 789 6914 ၼႃႇ။ ထူဝ်းမႃးၶႃႈ ထူဝ်းလႆႈၵူႈၶိင်ႇၵူႈယၢမ်းၶႃႈ။ ထူဝ်းမႃးထၢမ် ထူဝ်းမႃးဢုပ်ႇ ထူဝ်းမႃးတိုင်ပၢင် လႆႈတႃႇသေႇၶႃႈ။ ႁဝ်းၸႂ်ႉမၢႆၽူင်း ႁႂ်ႈမႅၼ်ႈၸွမ်းၼင်ႇတၢင်းလူဝ်ႇႁဝ်း။ မိူဝ်ႈဝႃးမိူဝ်ႈၼႆႉၼႃႇ မီးပီႈၼွင်ႉႁူမ်ႁူမ်ၸူမ်းၸူမ်း လီၸႂ်ဝႃႈ တီႈသူၸဝ်ႈထူဝ်းမႃးထၢမ်ဝႃႈ ႁဝ်းၶႂ်ႈၸႂ်ႉမၢႆၽူင်း ဢၼ်မီးငိုၼ်းမၼ်းဢေႃႈ။ ႁဝ်းၶႂ်ႈမီးငိုၼ်းၵေႃႈ ပေႃးမီးငိုၼ်းၵေႃႈ ပေႃးဝႃႈ လုင်းသြႃႇ သြႃႇၶူးမိူင်းလီ လၢတ်ႈၼႄႁဝ်းလူး မၢႆၽူင်းမီးငိုၼ်းၸိူင်ႉႁိုဝ်ၼႆ။ မိူဝ်ႈၼႆႉ ၶႃႈတႅမ်ႈမႃး မၢႆၽူင်းမီးငိုၼ်းတႄႉလႄႈၼႆ။ မၢႆၽူင်းမီးငိုၼ်း 0 ႁႂ်ႈမီးတူဝ်လဵဝ်ၶႃႈၼေႃႈ။ 0 ႁႂ်ႈမီးတူဝ်လဵဝ် ႁႂ်ႈၶိုၼ်ႈတူၼ်ႈၼၼ်ႉၼႃႇ 63၊ 639၊ 5394664 246 ၼႃႇ 246 462 624 ပိၼ်ႈပႆ ပိၼ်ႈၵႂႃႇပိၼ်ႈမႃး ပိၼ်ႈၵႂႃႇပိၼ်ႈမႃး။ ဢၼ်ၼႆႉ သၢမ်တူဝ်ၼႆႉတႄႉ သၢမ်တူဝ်ၼႆႉတႄႉ ပိၼ်ႈၵႂႃႇပိၼ်ႈမႃးလႆႈၼႃႇ။ 246 426 642 ၼႆၵေႃႈလႆႈ။ ပိူၼ်ႈႁဵတ်းၸိူင်ႉၼႆၶႃႈ ၵေႃႈသိုဝ်ႉမၢႆၽူင်း ႁႂ်ႈပဵၼ်သထေးၼႆႉ ႁႂ်ႈမီးငိုၼ်းၼမ်ၼႆ သိုဝ်ႉၸိူင်ႉၼႆၶႃႈ။ ၶိုၼ်ႈတူၼ်ႈၼႆႉ ပွင်ႇဝႃႈ တူဝ်ႁဝ်းၼႆၶႃႈၼႆႉ တူဝ်ႁဝ်းၼႃႇ။ ဢၼ်ၼႆႉ တူဝ်ႁဝ်းၵမ်းလဵဝ်ၶႃႈၼႆႉ တူဝ်ႁဝ်းပဵၼ်သထေး တူဝ်ႁဝ်းပဵၼ်ၵူၼ်းမီးငိုၼ်းၼႃႇ။ တူဝ်ႁဝ်းပဵၼ်သထေး တူဝ်ႁဝ်းပဵၼ်ၵူၼ်းမီးငိုၼ်းၼႃႇ ၸိူင်ႉၼႆၶႃႈၼေႃႈ။ တႅမ်ႈဝႆႉၶႃႈၼႃႇ။ ယဝ်ႉ ထႅင်ႈဢၼ်ၶႃႈ။ မၢႆၽူင်းမီးငိုၼ်းၼမ်ၼႃႇ မၢႆၽူင်းသထေးၼေႃႈ။ ၸိူင်ႉၼႆၶႃႈ သိုဝ်ႉၸိူင်ႉၼႆၶႃႈ။ ၼႆႉ ၶိုၼ်ႈတူၼ်ႈတူဝ်ႁဝ်းၵမ်းလဵဝ်ၶႃႈၼႆႉ တူဝ်ႁဝ်းပဵၼ်သထေး 4224 တၢင်းႁၵ်ႉလီ ငိုၼ်းလီၼႃႇ။ 8228 ၸႂ်ၵႂၢင်ႈ ၵူၼ်းဢၵျၢမ်ႇယႂ်ႇ မီးငိုၼ်းၼမ်ၼႃႇ။ 289 ၼႃႇ 289 ၼႆႉ ဝိူဝ်းသထေးၶႃႈ ဝိူဝ်းသထေးၼႃႇ ၸႂ်ႉဝႃႈပဵၼ်သထေးၶႃႈၼေႃႈ။ 289 ၼႃႇ 098 289 ၼႆႉၼေႃႈ။ 09878 098289 ၶႃႈၼေႃႈ။ 095 1969 ၼႃႇ။ ဢၼ်ၼႆႉ ၸိုဝ်ႈသဵင်လင်ၶႃႈၼႆႉ 1969 ၼႆႉ မီးငိုၼ်းၶႃႈ။ 969 ၼႆႉ ငိုၼ်းၼမ်ၼႃႇၶႃႈ။ ငိုၼ်းၼႆႉ မီးတႃႇသေႇ ၸၢႆႇၵႂႃႇၵေႃႈ မႃးၶိုၼ်း ၸၢႆႇၵႂႃႇၵေႃႈ ဢမ်ႇသဵင်ႈလႆႈၼႃႇ 969 ၼႆႉၼႃႇ ငိုၼ်းၼမ်။ ထႅင်ႈပိူင်ၶႃႈၼေႃႈ ၶိုၼ်းလၢတ်ႈ ဢထိပ်ႉပႄႇၵွၼ်ႇ။ ဢထိပ်ႉပႄႇ ပိူၼ်ႈဝႃႈ 63 ၼႆႉၼႃႇ 63 ၼႆႉ ၽႂ်ၸႂ်ႉၵေႃႈ ပဵၼ်ၵူၼ်းလႅတ်းဢေႃႈ ၵူၼ်းလၵ်းလႅမ် ၵူၼ်းလႅတ်းဢေႃႈ 63 ၼႆႉ 63 ၼႆႉ ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်း ပဵၼ်ၵူၼ်းမီးမဵတ်ႉတႃႇလီ တၢင်းႁၵ်ႉလီ မီးငိုၼ်းမီးၶမ်းၼႃႇ 63 ၼႃႇ 639 ၼႃႇ။ 53 ၼႆႉ ပဵၼ်ၵူၼ်းမီးဢမ်းၼၢတ်ႈၶႃႈၼႃႇ ဢမ်းၼၢတ်ႈ ႁဵတ်းသင်ၵေႃႈ ပေႉပိူၼ်ႈၼႃႇ 539 ၼႆႉၼႃႇ ၶႅင်ႇႁင် ၶေႉႁင်ၵေႃႈ ပေႉပိူၼ်ႈၼႃႇ ၶေႉႁင် ၶႅင်ႇၵေႃႈ ပေႉပိူၼ်ႈၼႃႇ 539 ၼႆႉၼႃႇ ထူဝ်းထီႇၵေႃႈ ပွၵ်ႈၼႃႇ ပွၵ်ႈထီႇ တိူဝ်ႉထီႇၼႃႇ ၵေႃႈၼႆႉ 46 ၼႃႇ 4664 ၼႆႉၵေႃႈ ပဵၼ်ၵူၼ်းတီႈမေႃပိၼ်ႇပၢႆႇ လႅၵ်ႈလၢႆႈၸွမ်းငဝ်းလၢႆးၼႃႇ မေႃႁဵတ်းၵေႃႉပိူၼ်ႈၼႃႇ ပဵၼ်ၵူၼ်းတီႈမေႃၵႄႈပၼ်ႁႃ မေႃၸွႆႈပိူၼ်ႈၼေႃႈ ပဵၼ်ၵူၼ်း ၽႂ်ယူႇၵေႃႈ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ ပဵၼ်ၸိူင်ႉၼႆၶႃႈ။ 624426 ၼႆႉ ပဵၼ်မဵတ်ႉတႃႇ 528 ဢႃႇ မဵတ်ႉတႃႇလီ ဢၸုၼ်းလီ တၢင်းႁၵ်ႉလီ မီးငိုၼ်းမီးၶမ်းၶႃႈ ငိုၼ်းၶမ်းၼမ် တၢင်းႁၵ်ႉလီၶႃႈၼႆႉ ၼႃႇ 246624 ၼႆႉ တၢင်းႁၵ်ႉလီ ငိုၼ်းၶမ်းလီ ၼႃႇ မၢႆၽူင်းသထေးလူင်ၼႃႇ မၢႆၽူင်းသထေးလူင် ပေႃးၸႂ်ႉၸိူင်ႉၼႆၼႃႇ သထေးလူင်ၶႃႈၼႆႉ ပဵၼ်သထေးလူင်ၶႃႈ ပဵၼ်သထေးၵူႈၵေႃႉၼႃႇ။ ၸိူဝ်းပဵၼ်ၼၼ်ႉပဵၼ်ၼႆႉ ယူႇတီႈၵုသူဝ်ႇသူၸဝ်ႈဢႃႇၼႃႇ။ သူၸဝ်ႈၵႆႉဝႆႈၽြႃးႁေ ၼင်ႈသမႃႇထိႁေ ယၢတ်ႇၼမ်ႉႁေ ၽႄႈမဵတ်ႉတႃႇႁေ လွင်းသွမ်းလွင်းပၢၼ်းႁေၼႆႉၼႃႇ မၼ်းလႆႈၸိူဝ်းပဵၼ်သထေးၼေႃႈ။ ၼႂ်းမၢႆၽူင်းသထေးၶႃႈၼႆႉ 7828 ၼႃႇ။ 78 ၼႆႉ မီးဢမ်းၼၢတ်ႈၼႃႇ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈၼႃႇ ပဵၼ်ၵူၼ်းလူင်ပိူၼ်ႈၼႃႇ ပဵၼ်ၽူႈၼမ်းပိူၼ်ႈၼႃႇ 78 ၼႆႉၼႃႇ မီးဢမ်းၼၢတ်ႈ မီးပႃႇရမီႇ မီးၼမ်ႉၸႂ် မီး ပိူၼ်ႈႁၼ်ႁဝ်းၵေႃႈ ပဵၼ်ၸိူင်ႉၵူၼ်းလူင်ၼၼ်ႉၼႃႇ ပဵၼ်ၵူၼ်းလူင် ပိူၼ်ႈၼပ်ႉထိုဝ်ႁဝ်းဝႃႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်လဝ်းပၢၼ်းပိူၼ်ႈၼႃႇ ပဵၼ်သြႃႇပိူၼ်ႈ ၸိူင်ႉၼႆၼေႃႈ ပဵၼ်ၽူႈၼမ်းပိူၼ်ႈ ၸိူင်ႉၼႆၼေႃႈ ပဵၼ်ႁူဝ်ၼႃႈပိူၼ်ႈၼႃႇ 78 ၼႆႉ လီၵျႃႉၼႃႇ။ ဢၼ်ၼႆႉၶႃႈ 828 ၼႆႉ ၸႂ်ၵႂၢင်ႈၼႃႇ တၢင်းဝူၼ်ႉၵေႃႈ ၸႂ်ၵႂၢင်ႈၸႂ်ယၢဝ်း တၢင်းဝူၼ်ႉၵေႃႈယႂ်ႇၼႃႇ မီးငိုၼ်းမီးၶမ်းၼမ်ၼႃႇ။ 8789 ၼႆႉၵေႃႈ သထေးလူင်ၼႃႇ ပဵၼ်ၵူၼ်းမီးပႃႇရမီႇ ပဵၼ်ၵူၼ်းသထေးၼႃႇ ပဵၼ်ၵူၼ်းမီးၸဝ်ႈထွတ်ႈၸဝ်ႈမျၢတ်ႈၸွႆႈၼႃႇ ငိုၼ်းၼမ်ၶမ်းၼမ်ၼႃႇ ၵျၢမ်ႇႁၢင်ႈႁဵတ်းသင်ၵေႃႈ ဢွင်ႇၵူႈမဵဝ်း ၵူၼ်းဢၵျၢမ်ႇယႂ်ႇ ၸႂ်ထိုင်ၼႃႇ ၸႂ်ယႂ်ႇၼႃႇ 098789 ဢၼ်ၼႆႉ ဝိူဝ်းသထေးၼႃႇ မီးငိုၼ်းမီးၶမ်းၼမ် မီးပႃႇရမီႇ မီးဢမ်းၼၢတ်ႈၼေႃႈ။ 094789 ဢၼ်ၼႆႉ ႁဵတ်းၵၢၼ်ယႂ်ႇငၢၼ်းလူင် လၢတ်ႈသင်ၵေႃႈ ပိူၼ်ႈယုမ်ႇၼႃႇ။ မီးပႃႇရမီႇ မီးၼမ်ႉၸႂ် မီးၵုသူဝ်ႇလီ ၵၢမ်ႇလီၼေႃႈ။ 088789 ၼႆႉၵေႃႈ မိူၼ်ၵၼ်ၼႃႇ။ ဢၵျၢမ်ႇယႂ်ႇ မီးပႃႇရမီႇ မီးဢမ်းၼၢတ်ႈၼေႃႈ၊ မီးငိုၼ်းမီးၶမ်းၼေႃႈ၊ မီးတပႄးလီၼႃႇ၊ မီးၶွပ်ႈၶူဝ်းလီ မီးတၢင်းႁၵ်ႉလီ မီးလုၵ်ႈၼွင်ႉလီၼေႃႈ။ 8789 ၼေႃႈ၊ 8789 ၵေႃႈ မိူၼ်ၵၼ်ၼႃႇ၊ မီးဢမ်းၼၢတ်ႈ မီးပႃႇရမီႇၼႃႇ။ 653 ၼႃႇ၊ 65 56 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ။ 53 ၼႆႉ မီးဢမ်းၼၢတ်ႈ ပဵၼ်ႁူဝ်ၼႃႈပိူၼ်ႈ၊ ပိူၼ်ႈယုမ်ႇယမ် ပိူၼ်ႈၼပ်ႉထိုဝ်ၼႃႇ၊ မီးငိုၼ်းလီ တၢင်းႁၵ်ႉလီ မီးဢမ်းၼၢတ်ႈၼႃႇ။ 563 ဢၼ်ၼႆႉၵေႃႈ မိူၼ်ၵၼ်ၼႃႇ။ 63 ၵေႃႈ မဵတ်ႉတႃႇလီၼႃႇ၊ 56 ၵေႃႈ ပိင်ႇၺႃႇလီ၊ ပဵၼ်ၵူၼ်းမီးသတိပိင်ႇၺႃႇ၊ ပဵၼ်ၵူၼ်းမီးငိုၼ်းမီးၶမ်း၊ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႃႇ၊ ပဵၼ်ၵူၼ်းလႅတ်း ပဵၼ်ၵူၼ်းလၵ်း ပဵၼ်ၵူၼ်းလႅတ်းၼႃႇ ၸိူင်ႉၼႆၶႃႈ။ ပဵၼ်ပိူဝ်းထူဝ်းလီလီၶႃႈ မိူဝ်ႈၼႆႉ ဢဝ်မႃးတွၼ်ႈပၼ် ပေႃႈမႄႈပီႈၼွင်ႉၶဝ် ပိူဝ်းထူဝ်းလီ ၵွပ်ႈပိူဝ်ႈပီႈၼွင်ႉၶဝ် ထူဝ်းမႃးလၢႆၽၢႆႇလၢႆတၢင်း သိုပ်ႇသၢႆမႃး သိုပ်ႇၽူင်းမႃး လုၵ်ႉၵျွၵ်ႉမႄးမႃးၵေႃႈ သိုပ်ႇၽူင်းမႃး လုၵ်ႉတၢင်းၵျွၵ်ႉမႄး လုၵ်ႉတၢင်းတွင်ႇၵျီး လုၵ်ႉတၢင်းမိူင်းတႆး ၵူႈတီႈတီႈ သိုပ်ႇၽူင်းမႃး သိုပ်ႇၽူင်းမႃးဢုပ်ႇၶႃႈ။ ၶဝ်ၸဝ်ႈၵေႃႈ ၶႂ်ႈၸႂ်ႉမၢႆၽူင်း ဢၼ်ပဵၼ်သထေး ဢၼ်တၢင်းႁၵ်ႉလီ မီးငိုၼ်းမီးၶမ်းၼႃႇ။ ၶွပ်ႈၶုၼ်းၶႃႈ ၶွပ်ႈၶုၼ်း ၵူၼ်းတီႈသူၸဝ်ႈ လုၵ်ႉမိူင်းတႆးႁေ ထူဝ်းမႃးၼႃႇ၊ လုၵ်ႉမိူင်းတႆးထူဝ်းမႃး လုၵ်ႉမိူင်းထႆးထူဝ်းမႃး ထူဝ်းမႃးၵူႈၽၢႆႇၵူႈတၢင်း။ ၵဝ်ၶႃႈၵေႃႈ ၸူမ်းတီႈသူၸဝ်ႈ ဢၼ်ပွင်ႇၸႂ်တီႈၵဝ်ၶႃႈလၢတ်ႈၼႆႉ ၵဝ်ၶႃႈၵေႃႈ ႁဵၼ်းမႃး မေႃမႃး ႁူႉမႃး ၵဝ်ၶႃႈၵေႃႈ လႆႈမႃးလူႇတၢင်းႁူႉပၼ် ပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈသူၸဝ်ႈ ဢဝ်ၵႂႃႇၸႂ်ႉတိုဝ်းၶႃႈ။ တၵ်းဢွင်ႇမႅင်ႇၵူႈမဵဝ်းၶႃႈ၊ တၵ်းလီၵူႈမဵဝ်း ပေႃးလႆႈၸႂ်ႉမၢႆၽူင်းၸႃႇလီၼႆႉၼႃႇ။ မၢႆၽူင်းၸႃႇလီၼႆႉ တၵ်းၶိုၼ်ႈယႂ်ႇမႂ်ႇသုင်၊ တၵ်းမီးငိုၼ်းမီးၶမ်း၊ တၵ်းပဵၼ်သထေးလူင်။ ၵမ်းၼႆႉ ပိူဝ်းၼႆႉ ႁႂ်ႈမီးသုၼ်တူဝ်လဵဝ်ၶႃႈ၊ ပေႃးမီးသုၼ်ၼမ်ၼႆ ယေႃးၵႃႇၼမ် ယႃႇပေၸႂ်ႉလႃးလႃးၶႃႈၼေႃႈ။ ပေႃးထၢမ်မႃးဝႃႈ တၢင်းလူဝ်ႇသူၸဝ်ႈမီးၸိူင်ႉႁိုဝ်ၼႆၵေႃႈ ထၢမ်မႃးၶႃႈ။ ၵွပ်ႈပိူဝ်ႈဝႃႈ ၵေႃႉလႂ်ၵေႃႉ တၢင်းလူဝ်ႇၵေႃႈ ဢမ်ႇမိူၼ်ၵၼ်၊ ၵေႃႉလႂ်ၵေႃႉ တၢင်းယိူင်းဢၢၼ်းၵေႃႈ ဢမ်ႇမိူၼ်ၵၼ်၊ ၵေႃႉလႂ်ၵေႃႉ ၼႃႈၵၢၼ်တႃငၢၼ်းၵေႃႈ ဢမ်ႇမိူၼ်ၵၼ်။ ၼင်ႇႁိုဝ်မၢႆၽူင်း သမ်ႉပေႃးတေၵႂႃႇမႅၼ်ႈၸွမ်းၼင်ႇ တၢင်းလူဝ်ႇၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇၼၼ်ႉ သူၸဝ်ႈထူဝ်းမႃး သိုပ်ႇသၢႆမႃးၶႃႈၼေႃႈ၊ သိုပ်ႇသၢႆမႃး ၽွင်းၶႃႈတေဢုပ်ႇလၢတ်ႈၼႄၵၼ်ဝႃႈ မၢႆတူဝ်ၼပ်ႉၸိူင်ႉၼႆလီဢိူဝ်ႈ၊ တူဝ်မၢႆၽူင်းၸိူင်ႉၼႆလီဢိူဝ်ႈ၊ တူဝ်ၼပ်ႉၸိူင်ႉၼႆလီဢိူဝ်ႈၼႆ တႃႇၽႂ်တႃႇမၼ်း မၼ်းတေမီးတႃႇၽႂ်တႃႇမၼ်းၶႃႈ။ မၢႆၽူင်းတႃႇၽႂ်တႃႇမၼ်းၼႆၶႃႈ။ မၼ်းဢမ်ႇၸႂ်ႈဝႃႈ လၢတ်ႈၼႄၼႆႉ ဢၼ်ၼႆႉမႅၼ်ႈၵႂႃႇၵူႈၵေႃႉၼႆၵေႃႈ ဢမ်ႇၸႂ်ႈၵေႃႈၼႃႇ။ မၢင်ၵေႃႉပဵၼ်ၵူၼ်းႁႃပႃၼႃႇ၊ မၢင်ၵေႃႉပဵၼ်ၵူၼ်းႁႃတူဝ်လွႆ တူဝ်ထိူၼ်ႇၶၢႆၼႃႇ၊ မၢင်ၵေႃႉႁဵတ်းႁႆႈႁဵတ်းသူၼ်၊ မၢင်ၵေႃႉသမ်ႉၵႃႉၶၢႆၼႃႇ၊ မၢင်ၵေႃႉသမ်ႉပဵၼ်ၽူႈႁွင်ႉၵႂၢမ်း၊ မၢင်ၵေႃႉပဵၼ်ၽူႈႁေႃးတြႃး၊ မၢင်ၵေႃႉပဵၼ်ၽူႈသင်ႇသွၼ်ပိူၼ်ႈ၊ မၢင်ၵေႃႉသမ်ႉပဵၼ်ၵူၼ်းလူင် ၽူႈဢုပ်ႉပိူင်ႇဝၢၼ်ႈမိူင်း။ ၵေႃႈၵၢၼ်ၽႂ်ၵၢၼ်မၼ်းၵေႃႈဢမ်ႇမိူၼ်ၵၼ်၊ ၼႃႈၵၢၼ်ၵေႃႈဢမ်ႇမိူၼ်ၵၼ်၊ တၢင်းလူဝ်ႇၵေႃႈဢမ်ႇမိူၼ်ၵၼ်လႄႈ သင်ဝႃႈပီႈၼွင်ႉ ပေႃႈမႄႈပီႈၼွင်ႉႁဝ်းၶဝ် ၶႂ်ႈၸႂ်ႉပိူဝ်းလီလီ မၢႆၽူင်းလီလီ ၼမ်ႇပၢတ်ႈၽူင်းလီလီၼႆၵေႃႈ သိုပ်ႇသၢႆၽူင်းမႃးၶႃႈၼေႃႈ၊ သိုပ်ႇသၢႆၽူင်းမႃးထၢမ် ၶႃႈၶူးမိူင်းလီ သြႃႇၶူးမိူင်းလီ တေမဵတ်ႉတႃႇလၢတ်ႈပၼ် ႁႂ်ႈသူၸဝ်ႈလႆႈၸႂ်ႉမၢႆၽူင်းလီလီ တႃႇၼတၢင်းလူႇ လူႇဝႆႉၼႃႇ။ ၸူဝ်ႈယင်းမီးလူမ်းႁၢႆၸႂ်ယူႇၼႂ်းမိူင်းၵူၼ်းၼႆႉ ႁႂ်ႈပဵၼ်တႃႇၼ လူႇဝႆႉတၢၼ်းဝႆႉၼႃႇ။ ၵူၼ်းႁဝ်းၼႆႉ မၼ်းၶဵင်ႇၵမ်ႇၽႃႇ မီးၵႃႈလွႆလူင်သုင်သုင်ၼၼ်ႉၼႃႇ မၼ်းၶဵင်ႇၵမ်ႇၽႃႇ၊ မီးမႄႈၼမ်ႉလူင် ဢၼ်လႆယူႇတႃႇသေႇၼၼ်ႉၼႃႇ မၼ်းၶဵင်ႇၵမ်ႇၽႃႇၼေႃႈ။ ၼမ်ႉဢွၼ်ႇၼမ်ႉဢိတ်း လူင်းမိူဝ်းၸူးၵၼ် ၵႂႃႇပဵၼ်ၼမ်ႉယႂ်ႇၼမ်ႉလူင်ၼေႃႈ။ ၼမ်ႉၵႄး ၼမ်ႉတဵင်း ၼမ်ႉပွၼ် ၼမ်ႉတူႈ ၼမ်ႉမၢင်းၼႃႇ ၼမ်ႉမဝ်း ၵႂႃႇၸူးၵၼ်တီႈၼမ်ႉပၢင်ႇလၢႆႇ ၸင်ႇဝႃႈပၢင်ႇလၢႆႇလူင်ၼႆႉ ၵႂၢင်ႈၼႃႇ ယႂ်ႇၼႃႇ။ ၵူၼ်းႁဝ်းၵေႃႈ မိူၼ်ၼင်ႇၼၼ်ၼႃႇ၊ ၵူၼ်းႁဝ်းၵေႃႈ မိူၼ်ၼင်ႇၼၼ်။ ၵူၼ်း